ပေႃးလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၢၼ်ထူယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလႂ်ဢိူဝ်ႈၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၵေႃႈ ၵူဝ်လႆႈၸမ်ၵွင်ႈ ပီႈဝႃႈ ၽၢတ်ႇယၢၼ်ၼၢင်း။ ၽိူဝ်ႇပိူၼ်ႈဢဝ်တႃႉၵေႃႈ ဢဝ်မိူဝ်းယူႇ သမ်ႉၼႆ ပေႃးဝႃႈႁဝ်းမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပေႃးဢမ်ႇလီယၢင်ႈၼႃႇ ပေႃးၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ်းလႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႇၼႆႉ ၼုတ်ႈၼွၼ်းၶမ်း ပွမ်သႅင်ၼၢင်း ၸိုင်ႁႂ်ႈသူလႅဝ်းလႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်ႈမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ သႅင် ပေႃးတၢၼ်ႇၵၼ်ၼႆၵေႃႈ တၢၼ်ႇပွင်လႄႈတၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅင်း ၼမ်ႉႁူၶူမ်ႇမွၵ်ႇမေႃႇ ၸမ်တႆးၼၼ်ႉႁွင်ႈၼင်ႇ ၵႂၢမ်းယႂ်ႇတူဝ်ၼႆႉ ယိၼ်းႁိူဝ်ႉတွၼ်း ပီႈၵွၼ်ႇတၼ်းလီတမ်း မင်ႇၵလႃႇ သူပျႃးလၢမ်းလၢမ်း ၶႃႈပေႃးၵမ်ႈၵေႃႈ ၸွင်ႇမွၵ်ႇၶိုၼ်းၶူၼ်ႉၶိုၼ်း ၶႆႈၶိုၼ်းၽေ ပၼ်ႁႂ်ႈလႆႈၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ယၢၼ်ပေႃႈ ၼေႃႇၼၢင်းၵေႃႈ ၼႃႈၵၢင်ပၢင်ႇပၢင်ႇ ဢွၼ်ပွမ်ၵေႃႈ ငဝ်းလိူၼ်ဢိူဝ်ႈ။ မိူဝ်ႈၵႆႈယဝ်ႉၵေႃႈ လၢတ်ႈၼႄသင် ၽဵင်ႇမဵတ်ႉတႃႇ ဝႃႇသၼႃႇ သၢဝ်တွၼ်ႈမိူင်းၼႆႉ လူဝ်ႇၵျိူၵ်ႈ ဢမ်ႇပျၢၼ်ႇဝႃႈၼႆ သေလႄႈ မိတ်ႈမိူၼ်ယဝ်ႉ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတႄႉၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈၶိုၼ်း ပဵၼ်ႁူၼ်ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ၼေႃႈ ၵၼ်ၶေႃႈၶၢဝ်ႇ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆ မိူဝ်းၼႃႈၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတီႈပီႈဢိူၺ်း ႁူႉတၵႃႇၼွင်ႉလူင်လူင်ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႇၼၢင်းၵေႃႈ ၵျိူၵ်ႈၼႃႇပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ တေလႆႈၵိင်ႇတိင်ႇလၢၼ်ႇယၢၼ်ပွမ် လီယၢင်ႇ လူဝ်ႇပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆးတွၼ်ႈမိူင်းၵႆပီႈၼေႃႈ။ ႁဝ်းၼႆႉတႄႉဝႄႈပီႈၼႃႈ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵျႃႉၼႆႉ ႁဵတ်းဢႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢေႃႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆၼၼ်ႉ ၼၼ်ႉၼႃႇ။ ဢမ်ႇၵျႃႉၵႃႈယဝ်ႉၵေႃႈ ယႃႇၵေႃႈၼၢင်းၼေႃႈ ဝႃႈၼႃႇ ႁဝ်းတေႁၢင်ႈၸႃႉ သေတႃႉ ဝၼ်းၼႆႉၵေႃႈ ပီႈသူပ်းၶီႈလႆႈ ဝိူၼ်ၸေႃႇၼဵပ်ႇၽႃႇပီႈဢိူၺ်း။ ၶွင်ဝႃႈ ပီႈသူပ်းပဵဝ်ၼႃႈၵေႃႈ ဝိူၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ဢိူဝ်ႈ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၽၢၵ်ႇတၢင်းၵႂႃႇ ၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႄႈ လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵႂႃႇၼႃႈ ပီႈၼႃႈတႃလိူၵ်ႈ ၶိုၼ်းၼႆၵႂႃႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ငုၼ်းၼႆၵႂႃႇၼႃႈ ၶမ်ႈၵဝ် ႁဝ်းပီႈတေၵိၼ်ပၼ်လဝ်ႈ။ ႁႂ်ႈသူလႆႈၵႂႃႇလႆႈၵူၼ်းႁၢင်ႈၸႃႉ မႂ်းသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ် ၼင်ႇၵဝ်ဝႃႈ ပၢၼ်ဢၵၢၼ်ဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်း သႂ်ႇဢဝ်ၼႆႉ ပဵၼ်လွင်ႈၵူၼ်းငုမ်ႇငိုဝ်ႈ ငၢမ်ႇငႃႇ တိုၵ်ႉၵႂႃႇၵေႃႈဢမ်ႇၸၢင်ႈ လႆႈယၢင်ႈၵေႃႈဢမ်ႇလႆႈ ဢလူဝ်ႇ ၸင်ႇႁႂ်ႈပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႈလႅင်းလႅင်းၵႂႃႇ ယၢင်ႈယၢင်ႈၼႃႇ မၼ်းထူၼ်ႈပေႃးတၢႆ ဢိူဝ်ႈ ၵဝ်တႄႉၼႃႇ။ သင်ၵႂႃႇလႆႈသူလီဢွၼ်ၵၼ်တၢမ်ပၢႆႈဢိူၺ်းၼႃႇ မၼ်းထူၼ်ႈပေႃးတၢႆ ၸႂ်တႃႇလီဢၢမ်း။ ပေႃးၵႂႃႇလႆႈသူၼွႆႉ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိုင်ႈလႃႇ လုၵ်ႈၼွင်ႉဢိူၺ်း။ ၼွၼ်းၼႄတင်းၶိုၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိုင်ႈလႃႇဝႃႈ။ ၼွၼ်းၼႄတင်းဝၼ်း လုၵ်ႈမႃးယဵဝ်ႈႁိမ်းၽႃၽူင်း ပႃႈၼႃႈပႃႈတႃၵေႃႈ ပီႈပိုင်ႈလႃႇ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မုၵ်ႉၶဝ်ႈၽႆးထုပ်ႉပၼ်ၼၢင်းဢိူဝ်ႈ ပီႈဢိူၺ်း။ ၵေႃႈပေႃးပိူၼ်ႈၵဵဝ်ႇၵွၼ်ႇၵဵဝ်ႇႁိူၼ်း ၼိုင်ႈၸမ်မႃးတင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇတွင်းႁွတ်ႈမိူင်းမူႇၶဝ်ၼႆၼေႃႈ။ ၸဝ်ႈႁဝ်းတႄႉၶႃႈၼႆႉ မဵတ်ႉထဝ်ႈမဵတ်ႉၼၢႆးဢိူၺ်း မႃးပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႈငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းလႆႈမႃးပဵၼ်ၵူၼ်းၼၢမ်ႇဢူင်ႇတႄႉ ပီႈဢိူၺ်း ၵိၼ်မၢၵ်ႇမူင်ႈၺႃ ၸၢင်ႈငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ မူႇမိူဝ်ႈၵဝ်ႇၵၼ်ၵႃႈလႆႈတႅမ်ႈယၢပ်ႇဢႃႈ။ သၢဝ်ၶဝ်လႆႈဝႃႈ မီးၽူဝ်မိူဝ်းတၢင်းငိုၼ်း သမ်ႉမီးၵေႃႉယူႇၼႃႈတၢင်းႁွင်ႇဝႃႈ သူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး တွၼ်ႈတၼ်းယႃႇ မႃးထွမ်ႇၵႂၢမ်းၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉပဵၼ်လႆႈမီးတီႈၽိတ်းၼႃႇ ၽႅၵ်ႇၵၼ်ၼႃႇၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းဝႃႈ ပေႃးမႃးထွမ်ႇဢဝ်ၵႂၢမ်းၼႆ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃး ၵူဝ်ပိူၼ်ႈၼႄမွင်မေႃလူမ်း ၵမ်းၼႆႉ ပိူၼ်ႈၼႆႉ တဵၼ်းၼႃႈပၢင်ႇ ပိူၼ်ႈတဵၼ်းၼႆႉ ဢီႇႁေႃႈလႄႈႁွႆ ပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သမ်ႉလႆႈမေႃၸဝ်ႈၵႂၢမ်းမၼ်းသူၵဝ်ၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇဢဝ်ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လီယၢင်ႇၵေႃႈ တၢမ်ပၢင် ယႃႇပေဝႃႈႁဝ်းလႅၼ်ၼႃႇ တွင်းၼၼ်ႉၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႆႉ သွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ယင်း ယင်းဝႃႈ ယွတ်ႈၽႃၶဵဝ် ၶိုၼ်းၼႂ်းၶႅၼ်း တွၼ်ႈၼၢင်းတၼ်းလီတွင်း ႁဝ်းလႆႈတႄႉပႅတ်ႈပီႈဢိူၺ်း ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မေႃႈၺႃးၼႃႇ မၼ်းတူၺ်းပီႈၵႃႈၵမ်းလဵဝ်ၼႃႇပီႈၼေႃႈ။ ၸၢင်ႈဝႃႈ လွင်ႈတၢင်းႁၵ်ႉသူၼႆႉ တႄႉပႅတ်ႈၼေႃႈၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သမ်ႉဝႃႈၼွင်ႉၵေႃႈ တႆႈပဵၼ်တူၼ်ၼႆႉ ၵႆႇၸပ်းမႃးတီႈ ႁိမ်းၶႂၢင်လွႆမႄႈသၢင် ၵႂၢမ်းႁဝ်းၶဝ်ပဵၼ်တူႈၵိုဝ်းတူႈၵေႃတူႈၵႄႇ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႈမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸဝ်ႈမႄႈလူင်ၼိူဝ်ၵုင်း လႆႈတၢႆပဵၼ်ၵမ်ႇပၢင်ႇ သုမ်ႇၸေႃးသူၵႂႃႇၼေႃႈ။ ၸႃႉဝႃႈ ၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်း ပီႈဢိူၺ်း။ ပေႃးသူတၢႆပဵၼ်ၸႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ယုၵ်ႉယွမ်ယၵ်ႉတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈပဵၼ်ၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵေႃႈၼေႃႈ ထွမ်ႇၵျၢင်ႉၵျၢင်ႉၼေႃႈ ၼၢင်းၼႃႇဢိူဝ်ႈ။ ႁဝ်းပဵၼ်လႆႈၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ၽွတ်ႈၵႂၢင်ႈႁၼ်သူလဝ်ႈ။ သမ်ႉၼွင်ႉပီႈဝႃႈၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်ႇတႃဝၢင်း ပွင်မၼ်းမၼ်း ႁွမ်ပွမ်မီးငဝ်း ၶဝ်ပဵၼ်ၵႃႈၵီႈၵီႈငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ႈၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တဵဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်းလူး။ သင်ဝႃႈပဵၼ်မႃးၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပုမ်ႇမႆႈဝႃႈ ဝၢင်းပေႃးတွင်ႉမႆႈၵေႃႈ ၵွၼ်ႇသၢင်ႇပီႈတေႁႆႈၼႃႇပီႈဢိူၺ်း။ ၶုၵ်းဝႃႈၶုၵ်းၸႂ်လႄႈၵေႃႈ ပီႈတေႁႆႈ တွင်ႉမႆႈၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ဝႃႈပၢၼ်ၽႃႇသႅင်ၸႅတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သၢဝ်ဢၼ်မႄႈမိူင်းၼႆႉ တၢၼ်ႇလႆႈလႅမ်လႆႈၼႆၵေႃႈ ႁဝ်းလႆႈတေၸၢင်ႈၸိူင်ႉႁိုဝ်လႃႇ တေမႄႈထဝ်ႈမႄႈၼၢႆး ၸႃႉမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈတၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽျွတ်ႈၵုင်းႁူတ်းၵွင်းဝၢင်းၵႃႈပႃႈ ၽျွတ်ႈလွမ်မုင်ႈမႃးတီႈမိူင်းမွၵ်ႇၼၢမ်ႇ သႃႇၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼေႃႈၼၢင်းသၢဝ်ဢိူၺ်း။ ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸင်ႇဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆႉ ပီႈဢိူၺ်းၼႃႇၼႆႉ ပွၼ်ႈမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉ ပွႆႇသွင်ယွင် ပွႆႇသၢဝ်ယွင်မၢၵ်ႇၵဝ်ႇ လႄႈၶိုၼ်းၸွမ်းမႃးတွင်လွႆၶိူဝ်း ပေႃးယိၼ်းသေသဵင်ၵွတ်ႇၵွင်ႈ တွင်ႉလွင်ႈႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈၼၢင်းၼုမ်ႇမူၺ်ဢိူၺ်း ဢလူဝ်းၸွမ်း ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ဝႃႈၼင်ႇၵူၼ်းယွင်ႈ ၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဝႃႈ။ ၸၢင်ႈလၢတ်ႈယွမ်ၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃႉ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃႈလႆႈၶၢႆၵႃႈ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ႈပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိုၼ်ၵုမ်ႇ ၸၢင်ႈယုမ်ႉပိုၼ်ၸူမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ၊ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈႁွတ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၸွႆႈၵၼ်ၵျိူဝ်းၸႃး သိုပ်ႇသၢၼ် တိုဝ်ႉၵမ်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႈတေလႆႈ 10 မႆႈ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းပိတ်ႉၸေး ယူႇၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈသိုပ်ႇသၢၼ်ဢဝ် တၢင်းႁၢင်ႈလီပီႈၼွင်ႉတႆး ပီပဵၼ်ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်း ပၢၼ်ပဵၼ်ၵူၼ်းႁဝ်း ဢမ်ႇလိုမ်းၵုင်ႇၵူၼ်းမုၼ်ငဝ်ႈ လႆႈမီးၽွင်းယၢမ်း လႆႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်ႈ ၽူႈမီးၵုင်ႇမီးမုၼ်တေႃႇႁဝ်းသေလႄႈ တႃႇတီႈတေၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းမၼ်ႈၵိုမ်းၵႂႃႇၼႃႈ ပဵၼ်ၽွၼ်းလီၼႃႇၶႃႈ။ ၸွႆႈၵၼ်မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်ႉမၢၵ်ႇၽူႈယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း။ ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပဵၼ်ငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပဵၼ်ၵိၼ်ၸႂ်ၼႆ။ မီးလွၵ်ႇသိုင်ႇၼိုင်ႈၵွႆး တၢင်ႇၼမ်သေမႃးၶႃႈ။ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး ၵူၼ်းၸိူဝ်းထွင်ႇၼမ်ၵေႃႈ ဢူၼ်ႈယူႇဝႆႉ။ ၵၢင်ၶမ်ႈမႃး ၽႆးဢွၼ်ႇလႅင်းၸႅင်ႈဝႅၼ် တေႃႇတႄႉပိူင်ငဝ်ႈပၼ် ၼႂ်းၵိဝ်ႇႁဝ်း မီးတၢင်းမႆႈၸႂ် ယွၼ်ႉယၢပ်ႇလူၺ်ႈၸွမ်း တႃႇငိုၼ်းၶမ်းလူင်ၼႆ။ ၵၼ်ႉၵုၵ်ႉႁဵတ်းၵၢၼ်မႃး ၵၢမ်ႇသင်ပေႉမႃးႁၢႆႉ ၵူၼ်းထူင်လေႃႉၵိၼ်သင်ယူႇမိူဝ်ႈမၼ်း ဢမ်ႇမီးငိုၼ်းတႃႇၵိၼ် ပေႃးမိူဝ်းႁွတ်ႈထိုင်ႁိူၼ်း ဢမ်ႇၶႂ်ႈႁႂ်ႈမေးႁူႉ။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်ႉမၢၵ်ႇႁူဝ်ယွၵ်ႇ ၶွၼ်ႇၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း။ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး မီးၼၢႆးသထေးၵေႃႉၼိုင်ႈ ၶဝ်ႈၵၢတ်ႇမႃး ဝီႁူဝ်ၶမ်း ပၵ်းသႂ်ႇၼိူဝ်ႁူဝ်မၼ်း တူၺ်းတၢင်းမိုဝ်းမၼ်းၵေႃႈ တိုဝ်ႉဝႅၼ်ၶမ်း။ ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပေႉငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပေႉၵိၼ်ၸႂ်ၼႆ။ မီးလေႃႉသိူင်ႇၼိုင်ႈၵူၺ်း တၢင်ႇၼမ်ႉသေမႃးၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶဝ်ၼႃႇလီႇၵွင်မွင်ယၢမ်းမႅတ်ႈ မိူဝ်ႈၼႆႉၵေႃႈ လႆႈယိၼ်းၼမ်ၵႂၢမ်း ၵႂၢမ်းလူင်ၵႂၢမ်းလွင်ႈၶူင်း ၶွင်ၸၢႆးသၢင်ႇၵွၼ်ႇ ပီႈၼွင်ႉႁဝ်းၶႃႈ ပုၼ်ႈၽွၼ်းၼမ်ၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉၵေႃႈ ၵၢမ်ႇၶွင်ၵူၼ်းၼေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ၼႂ်းၵၢပ်ႈပၢၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉၶႃႈၼေႃႈ။ ၽႂ်လႆႈႁဵတ်းႁၢင်ႈသၢင်ႈပွင်ဝႆႉဢွၼ်တၢင်းၼႆၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ပၢၼ်ပဵၼ်ၵူၼ်း ဢမ်ႇလႆႈတုၵ်ႉတၢင်းၶီလိူတ်ႇမႆႈ ၵႃႇယၵေႃႈမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းလႅင်းပၢင်ႇ မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ် ၶမ်ႈၼႂ် ပိူၼ်ႈလႆႈပွင်ၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸေးၸုင်ႇတဵမ်ႁၢင်ႈ ၽၢင်ငိုၼ်းၶမ်းပီႈၸေး ၽူဝ်လႄႈမေး မေးလႄႈၽူဝ် ပိူၼ်ႈလႆႈယူႇလူၺ်ႈၵၼ်သေလႄႈ မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၼ်ႈၵိုမ်းၵၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ဢၼ်လႂ်လီ ဢၼ်လႂ်ၵျႃႉ ယူႇၼႂ်းလူၵ်ႈလေႃးၵီႇယ လူဝ်ႇဝိၼ်ႇဝၢႆႇၼႃႈ ပွင်ဝႆႉၼႂ်းမိုဝ်းႁဝ်း တိုၵ်ႉပဵၼ်ၵူၼ်း ၵႂႃႇလႆႈပႆလႆႈ ဢၼ်လႂ်တေၶႅၼ်ႇ ဢၼ်လႂ်တေလူင်ႉလႅၼ်ႇ ၵႂႃႇဝၼ်းတႃႇမိူဝ်းၼႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ဢိမ်ႇမိူဝ်ႇၸၢၼ်ႇ ၼႂ်းလူၵ်ႈၶွင်လေႃးၵီႇယ ပၢၼ်ပဵၼ်ၵူၼ်းယဝ်ႉ ၼင်ႇႁိုဝ်တေပူၼ်ႉလႆႈ တၢင်းပၢၼ်ပဵၼ်ၵူၼ်း တႃႇတေလႆႈၵိူတ်ႇ တႃႇတေလႆႈၵႄႇ တႃႇတေလႆႈတၢႆ တႃႇတေလႆႈတူႇထဝ်ႈ တႃႇတေလႆႈထဝ်ႈတူႇၼဝ်ႈ ၵႂႃႇဝၼ်းတႃႇမိူဝ်းၼႃႈ ပိူၼ်ႈၵေႃႈၶတ်းၸႂ် ၵျၢမ်ႇမႃႇၶတ်းၸႂ် မၵ်းမၼ်ႈမၼ်ႈၵိုမ်းယူႇၼႂ်းလူၵ်ႈလေႃးၵုတ်ႉတရႃႇ ၵျၢင်ႉလီၵမ်လီသေလႄႈ ဢႃႇယတၼတင်းႁူၵ်း ပိူၼ်ႈၵေႃႈငိူင်ႉဝႄႈလႆႈ ပွင်ႇၸႅင်ႈလႅင်းလီသေလႄႈ ပိူၼ်ႈဢဝ်ႁႅင်းႁႄႉမဵဝ်း ႁၢင်ႈၽၢင်ဢၢႆႁွမ်ဢၢႆႁိုၼ်း ငိုၼ်းၶမ်းပီႈၸေး ပိူၼ်ႈၼႃႇလူဝ်ႇသင်ယဝ်ႉ ၸိူဝ်းၸႃႉဢဵၼ်ဢၢၼ်း တီႈတေ မၵ်းမၼ်ႈမၼ်ႈၵိုမ်းယူႇၼႂ်းလူၵ်ႈၶွင်လေႃးၵုတ်ႉတရႃႇသေလႄႈ ၼင်ႇႁိုဝ်တေလႆႈၶိုၼ်ႈယႂ်ႇ မၼ်ႈၵိုမ်းၵႂႃႇဝၼ်းတႃႇမိူဝ်းၼႃႈ တေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပုတ်ႉထၵေႃးတမၽြႃးၶႃႈ ပၢတ်ႈလိုၼ်းသုတ်း 10 ၸၢတ်ႈလိုၼ်းသုတ်း ၸဝ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်း တႃႇၼပႃႇရမီႇ ၸၢတ်ႈတၢင်းၸၢတ်ႈ ပဵၼ်ၵၢၼ်သၢင်ႈတႃႇၼယူႇတႃႇသေႇ၊ သီႇလပႃႇရမီႇ မၵ်းမၼ်ႈမၼ်ႈၵိုမ်းယူႇၼႂ်းသီႇလတႃႇသေႇ၊ ၼဵၵ်ႉၶမ်ႇမပႃႇရမီႇ ၸဝ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်း ၼဵၵ်ႉၶမ်ႇမယူႇတႃႇသေႇ၊ ဢမ်ႇႁိုင်ၵိူင်ႇၼႂ်းတၼ်ႇႁႃႇၵိလေႇသႃႇလူး ၼဵၵ်ႉၶမ်ႇမပႃႇရမီႇၼႆႉၼေႃႈ။ ပိင်ႇၺႃႇပႃႇရမီႇ ၸႂ်ႉပိင်ႇၺႃႇၺၢၼ်ႇ ၸွႆႈထႅမ်ပၼ်တူဝ်ၸဝ်ႈၵဝ်ႇ ၶတ်းၸႂ်ႁဵၼ်း ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇ တႃႇတီႈတေ ၵႂႃႇပေႉၵိၼ် ၵႂႃႇငိတ်ႉ ၵႂႃႇမိူၵ်ႈ ၵႂႃႇလိူင်ႇ ႁဵတ်းႁၢင်ႈၽႂ်လႂ်လႆႈတုၵ်ႉၶယၢပ်ႇၵိၼ်း ၵွပ်ႈပိူဝ်ႈတူဝ်ႁဝ်း။ ပိင်ႇၺႃႇပႃႇရမီႇ ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၢင်ၵေႃႉပဵၼ်ၵူၼ်းမီးဢပိင်ႇၺႃႇ၊ ဢပိင်ႇၺႃႇၵေႃႈ ပွင်ႇဝႃႈ ဢဝ်ပိင်ႇၺႃႇ ၵႂႃႇႁဵတ်းႁၢင်ႈပိူၼ်ႈၶႃႈ၊ မၢပ်ႇမႂ်ႁၢင်ႈပိူၼ်ႈ ပေႉၵိၼ်ပိူၼ်ႈ ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလႆႈၶီလႆႈယၢပ်ႇ ၵွပ်ႈပိူဝ်ႈႁဝ်း ၼၼ်ႉ ၵွပ်ႈပိူဝ်ႈပိူၼ်ႈႁွင်ႉဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းမီးဢပိင်ႇၺႃႇ။ ၵူၼ်းမီးပိင်ႇၺႃႇၼႆႉ ပိူၼ်ႈပၼ်တၢင်းၶီတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ပၼ်တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၺႃႇတိၵႃႇ တေႃႇၵူၼ်းၼႂ်းၵမ်ႇၽႃႇ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးပိင်ႇၺႃႇ။ ပိင်ႇၺႃႇပႃႇရမီႇ ၶွင်ပုတ်ႉထၵေႃးတမၽြႃး ၵေႃႈ ၸဝ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်း ၸၢတ်ႈတၢင်းၸၢတ်ႈ ပၢၼ်တၢင်းပၢၼ်။ ဝီႇရိယပႃႇရမီႇ တၢင်းၶတ်းၸႂ် ၸဝ်ႈႁဝ်းၶႃႈ လႆႈၶတ်းၸႂ် တၢင်းၸၢတ်ႈတၢင်းပၢၼ်။ ၶၼ်ႇတီႇပႃႇရမီႇ လႆႈမီးတၢင်းယိူၼ်ႉၵၼ်ႈ တေႃႇၵူႈသမ်ႇၵူႈလွင်ႈ တီႈတေမႃးတိူဝ်ႉၸႂ် တီႈတေမႃးတိူဝ်ႉတူဝ် တီႈတေလႆႈတႃ တေလႆႈႁၼ် ၸႃႉၸိူဝ်းၼႆႉ ၶၼ်ႇတီႇ မီးတၢင်းယိူၼ်ႉၵၼ်ႈ။ သဵတ်ႈၸႃႇပႃႇရမီႇ ဝူၼ်ႉဢၼ်လႂ်ၵေႃႈ ႁဵတ်းၼင်ႇၼၼ်၊ ဝူၼ်ႉဢၼ်လႂ်ၵေႃႈ လၢတ်ႈၼင်ႇၼၼ်။ သဵတ်ႈၸႃႇ မီးတၢင်းသဵတ်ႈၸႃႇ ယူႇၼႂ်းပၢၼ်ၵူၼ်း တၢင်းၸၢတ်ႈတၢင်းပၢၼ်။ ဢထိထၢၼ်ႇပႃႇရမီႇ ဢထိထၢၼ်ႇ ပၢတ်ႈထၼႃႇလွင်ႈလႂ် ပိူၼ်ႈၵေႃႈ မၵ်းမၼ်ႈလွင်ႈၶေႃႈဢထိထၢၼ်ႇ ပဵၼ်ၼင်ႇၼႆၶႃႈ။ မဵတ်ႉတႃႇပႃႇရမီႇ မဵတ်ႉတႃႇပၼ် ၸဵမ်မၼ်းဝေႇၼေယျသတ်ႉတဝႃႇ ၵႂႃႇထိုင်တီႈလႂ် ဝၢၼ်ႈလႂ် မိူင်းလႂ် ၺႃးဝၢၼ်ႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လႆႈမီးတၢင်းမဵတ်ႉတႃႇပၼ်ယူႇတႃႇသေႇ ၼႂ်းၵႃႈပၢၼ် ၸၢတ်ႈတၢင်းၸၢတ်ႈ ပၢၼ်တၢင်းပၢၼ် ၶွင်ပုတ်ႉထၵေႃးတမၽြႃး။ ဢုပဵၵ်ႉၶႃႇပႃႇရမီႇ ပဵၵ်ႉသမ်ႉဝႃႈ ၵႂႃႇၺႃး ယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ၸၢမ်းတူၺ်းတၢင်းၶၼ်ႇတီႇ တၢင်းယိူၼ်ႉၵၼ်ႈၶွင်ႁဝ်း ပုတ်ႉထၵေႃးတမၽြႃးၵေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ဢုပဵၵ်ႉၶႃႇပႃႇရမီႇ။ ပေႃးၸိူင်ႉၼင်ႇၼၼ် ၵၢမ်ႇၵူၼ်းဢမ်ႇမိူၼ်ၵၼ်ၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ၊ ၽူဝ်လႄႈမေး မေးလႄႈၽူဝ်၊ ပေႃႈမႄႈလုၵ်ႈၵေႃႈယဝ်ႉ၊ လုၵ်ႈၽႃႈၽႄၵေႃႈယဝ်ႉ၊ ၵၢမ်ႇပဵၼ်ၵူၼ်းဢမ်ႇမိူၼ်ၵၼ်ၼေႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉႁူပ်ႉထူပ်း ထိုၵ်ႇတၢင်း သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃႉ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး ထွင်ႇပိူင်းပၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ် မူတ်းသႂ်ၸႅင်ႈၸၢင်ႇ တၢင်းလႅင်းပၢင်ႇ ထွင်ႇၺႃးပၼ်ယဝ်ႉ တၢင်းဝူၼ်ႉလီ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ မျႃႉထွင်ႇမျွၵ်ႉပၼ် ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇသေလႄႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းသိၼ် ၼႂ်းသမႃႇထိ ၼႂ်းပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၶႅၼ်းတေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉထွင်ႇမျွၵ်ႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃးဝႆႉ ဝၼ်းမိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ၼႂ်းၽွင်းယၢမ်းလိူၼ်သီႇလွင်ႈ မိူဝ်ႈလဵဝ်ပဵၼ်လိူၼ်သီႇလွင်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ လိူၼ်သီႇတေၵႂႃႇလပ်း ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 8 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်သီႇပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းပုတ်ႉထႁူး ဝၼ်းပုတ်ႉတီႈ 27 လိူၼ်သီႇလွင်ႈ 3 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 28 လိူၼ်သီႇလွင်ႈ 4 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ်သီႇလွင်ႈ 5 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 31 လိူၼ်သီႇလွင်ႈ 7 ၶမ်ႈ၊ တၼင်းလႃး ဝၼ်းၸၼ်တီႈ 1 ၼႂ်းဝၼ်းတႄႇငဝ်ႈ ၶဝ်ႈလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေပဵၼ်လိူၼ်သီႇလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး လိူၼ်လွင်ႈ 8 ၶမ်ႈ။ ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၸိူဝ်းၸႃႉၵုမ်ႇလူၺ်ႈ ႁဵတ်းပွႆးႁဵတ်းလၢမ်းၵၼ် သုၵ်ႉယုင်ႈၼႃႈ ဢမ်ႇတၼ်းလႆႈတႆႈ မိူဝ်ႈလိူၼ်သီႇမူၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေတႆႈဢဝ်ၸူၵ်ႈဢဝ်လၢပ်ႈ ဢဝ်သုၼ်ႇဢဝ်လၢပ်ႈၵၼ်ၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼၼ်ႉ ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 26 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 လွင်ႈ 2 ၶမ်ႈ။ ပေႃးပဵၼ်လိူၼ် 4 ဢမ်ႇဝႃႈ 4 မႂ်ႇ 4 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း။ ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ။ ပေႃးပဵၼ်လိူၼ် 4 မိူၼ်ၼင်ႇဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇ ႁဝ်းသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်း ဢမ်ႇဝႃႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းပႅတ်ႇၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ဢမ်ႇလႄႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလီတႄႇၸႃႉ သိုဝ်ႉၶိူင်ႈၸၢၵ်ႈ လူတ်ႉလႃးၵႃးၶီႇ မိူဝ်ႈၼႆႉ မၼ်းပဵၼ်ဝၼ်းပႅတ်ႇပႃး တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတႄႇၸႃႉ ႁဵတ်းမႄးယႃႉၶႂၢၵ်ႈ သွင်ႇၾႆး ၵျွင်ႈၾႆး တီႈၽဝ်တၢၼ်ႇၽဝ်ထုၼ် ဢမ်ႇလီတႄႇၸႃႉ ၽဝ်ႁႆႈၽဝ်ၼႃး ဢမ်ႇလီၽဝ်လႃးလႃး မိူင်းၶူင်းၵၢင် မၼ်းမူဝ်းၼႃႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈ ႁဝ်းမီးတၢင်းမဵတ်ႉတႃႇတေႃႇၵၼ် ႁူမ်ႈမိုဝ်းတေႃႇၵၼ်ၼေႃႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ယွၼ်းတၢင်းႁူမ်ႈမိုဝ်းတေႃႇၵၼ် ယႃႇပေၽဝ်လႃးလႃး မၼ်းပဵၼ်ၽွၼ်းလီတေႃႇတူဝ်ႁဝ်းလႄႈ ၸွမ်းႁိမ်းႁွမ်းႁဝ်း ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတႄႇၸႃႉ သိုပ်ႇၸတႃႇ ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇႁဝ်းၶႃႈတႄႇၸႃႉႁဵတ်းႁႅၵ်ႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇမၼ်ႈၵိုမ်း ၼင်ႇႁိုဝ်ႁဝ်းၶႃႈတေ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းလီတၢင်းပဵၼ် တၢင်းၵတ်းယဵၼ် တၢင်းယူႇလီမၢၵ်ႈမီး ဢမ်ႇႁိူတ်ႇဢမ်ႇႁႅင်ႈ ၼင်ႇႁိုဝ် တေႇဝတႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်း ပႃႇရမီႇ ႁဵတ်းႁၢင်ႈသၢင်ႈမႃး တေလႆႈထၢပ်ႇထႅင်ႈပၼ်ႁဝ်း ဢၼ်ဝႃႈၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇ ပိူၼ်ႈလႄႇၵၼ်တႄႇၸႃႉႁဵတ်းႁႅၵ်ႈ ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇၶႃႈ တေလႆႈမီးဝၼ်းလီ တေလႆႈမီးဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈ ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်တွင်ႈထၢမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ပေႃႈထဝ်ႈၸေးလေး ထဝ်ႈဝၢၼ်ႈထဝ်ႈၼႃး ဢမ်ႇၼၼ်ၵေႃႈ သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းလီဝႃႈ လိူၼ်မႂ်ႇတေလႆႈဝၼ်းလႂ်ၸဝ်ႈသြႃႇ လိူၼ်လွင်ႈတေလႆႈဝၼ်းလႂ်လီၶႃႈ လုၵ်ႈဢွၼ်ႇတေတႄႇၼႃႈႁိူၼ်းတႃယေး တေႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈ တေတႄႇပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေၵႂႃႇတႃႇပႆတၢင်းၵႆ ပိူၼ်ႈလႄႇၵၼ်တွင်ႈထၢမ် ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်းၸႃႉပွင်ႇၸႅင်ႈလႅင်း ၼႂ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵႃႈပၢၼ်မိူဝ်ႈလဵဝ်ၵေႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မွင်ၵၢၼ်ႇမွင်ၵျွင်း မွင်ထဝ်ႈမွင်ပႃး ၵေႃႈ ၼႂ်းဝၢၼ်ႈၼႂ်းၼႃး ၽူႈယႂ်ႇၵူၼ်းလူင်ၵေႃႈ လႆႈလူႉႁၢႆတၢႆပႅတ်ႈႁဝ်းၶႃႈ ၵႂႃႇတင်းၼမ်ၶႃႈ။ မွင်ၸဝ်ႈမွင်ပႃးၵေႃႈ ဢမ်ႇလႆႈၶၢႆဝႆႉပဵၼ်တူဝ်လိၵ်ႈတူဝ်လၢႆး ဢမ်ႇလႆႈၶၢႆဝႆႉပဵၼ်ဝႃႇၸႃႇၼမ်ႉၵႂၢမ်း ဢမ်ႇလႆႈၶၢႆဝႆႉၼႂ်းပပ်ႉၼႂ်းၶႅပ်းၼႂ်းၶူၺ်ႇၼႆလႄႈ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ လႆႈပဵၼ်တဝ်ႈပဵၼ်ထၢၼ်ၵႂႃႇ ၵေႃႈပဵၼ်ဢၼ်လီသေလၢႆၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတွင်ႈထၢမ်ထိုင်ပၢင်ႇလႆႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၼႂ်းဝၢၼ်ႈၼႂ်းၼႃး ၸွမ်းၵၢၼ်ႇၸွမ်းၵျွင်း ႁဝ်းၵေႃႈတွင်ႈထၢမ် ဢဝ်တီႈမၼ်းၸိုဝ်ႈမၼ်းၸႂ်ႈ မိူၼ်ၼင်ႇတၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း။ ၵူၺ်းၼႃႇဝႃႈ ဝၢႆႇၵႂႃႇတၢင်းလႂ်ၵေႃႈယဝ်ႉၼေႃႈ ဢမ်ႇႁူႉတေတိုင်ပၢင်ၽႂ် တေတွင်ႈထၢမ်တေႃႇၽႂ် လုၵ်ႈလၢင်းတေပုၵ်းႁိူၼ်းမႂ်ႇဝႃႈ တေၶိုၼ်ႈႁိူၼ်းမႂ်ႇဝႃႈ တေတႄႇၼႃႈႁိူၼ်းတႃယေးဝႃႈ တေသိုဝ်ႉပီႇၸေးဝႃႈ တေသိုဝ်ႉတီႈလိၼ် ၶၢႆတီႈလိၼ်ဝႃႈ ဢမ်ႇႁူႉဝႃႈတေတွင်ႈထၢမ်တိုင်ပၢင်တေႃႇၽႂ်လႂ်ၵေႃႈ ၵပ်းသိုပ်ႇတွင်ႈထၢမ်တီႈမၢႆၽူင်း ၶႃႈႁဝ်းပေႃႈၸေးလေးလႆႈ တဵမ်ၸႂ်တႃႇတီႈတေသပ်းလႅင်းၼႄပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး တၢင်းႁိူဝ်ႈႁိူင်းပိူင်းသႂ်သေလႄႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမၼ်ႈၵိုမ်း ဢမ်ႇႁႂ်ႈၶိုၼ်းလႆႈမႃး တူၵ်းယၢပ်ႇတူၵ်းၵိၼ်းၵၼ်ၶႃႈ။ ယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ တေလီတေၵျႃႉ တေႃႇၸိူဝ်ႉၶိူဝ်းတႆးၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ဢမ်ႇလႆႈသဵင်ႈငိုၼ်းႁေ မၢတ်ႈႁေ ပျႃးႁေ မူးႁေ ပေႉၶႃႈ။ ၶႃႈပေႃႈၸေးလေး သပ်းလႅင်းၼႄပၼ် ၵေႃႈၵွပ်ႈပိူဝ်ႈဝႃႈ ၸေႇတၼႃႇၼင်ႇႁိုဝ် ၶိူဝ်းတႆးတေၶိုၼ်ႈယႂ်ႇမၼ်ႈၵိုမ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ၵွပ်ႈပိူဝ်ႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇဝႃႈၵျွင်းမုၼ်ၸဝ်ႈ ၵျွင်းၵူၼ်းလမ်ၵေႃႈယဝ်ႉ ဢမ်ႇမေႃလိၵ်ႈမေႃလၢႆး ယိင်းလႄႈၸၢႆး ၸၢႆးလႄႈယိင်း မွင်ၵေႃႉၵေႃႈ ပေႃႈမႄႈလႆႈလူႉႁၢႆတၢႆပႅတ်ႈ ၸဵမ်မိူဝ်ႈၵေႃႉလဵၵ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႃႈသိုပ်ႇတွင်ႈထၢမ်တိူင်ႇပၢင်ႇ ဢုပ်ႇဢူဝ်းလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢလူဝ်ႇလူဝ်ႇလူဝ်ႇ လိူၼ်သီႇမူၼ်း ၶိုၼ်ႈႁိူၼ်းမႂ်ႇ ၼမ်ထူၼ်ႈပီၼႆႉ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၼႃႈ ၵွပ်ႈပိူဝ်ႈဝႃႈ ၸိူဝ်းၸႃႉပိူၼ်ႈလႆႈၶိုၼ်ႈယႂ်ႇ မၢၵ်ႈမီးဝၼ်းမိူဝ်ႈၼႆႉ ပိူၼ်ႈလႆႈႁူပ်ႉထူပ်းထိုၵ်ႇၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈၼေႃႈ။ ပိူၼ်ႈၵေႃႈတုၵ်ႉၶယၢပ်ႇၵိၼ်းမႃးဢွၼ်တၢင်းႁဝ်း ၵွပ်ႈပိူဝ်ႈဝႃႈ ဢဝ်တၢင်းတုၵ်ႉၶယၢပ်ႇၵိၼ်း မႃးပဵၼ်ဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉ ၵူၼ်ႉၵူၼ်ႉၶိုၼ်းၶိုၼ်း ဢမ်ႇၸိၼ်ဢမ်ႇသႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ဢဵၼ်ႁႅင်းတီႈတေ ဢီးပၼ်ႁဝ်း ႁႂ်ႈႁဝ်းမီးတၢင်းၵျၢမ်ႇမႃႇၶတ်းၸႂ် ငိူင်ႉဝႄႈတၢင်းတီႈဢမ်ႇလီသေလႄႈ ၶတ်းၸႂ်တၢင်းတီႈလီ တၢင်းၶီယၢၼ် တၢင်းပၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ တီႈလႆႈႁူပ်ႉထူပ်းထိုၵ်ႇၺႃးမႃး ၵဵဝ်ႇၸႃႉလႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ၵၢၼ်ၵျႃႉ ငဝ်းလိူၼ်ၵၢင်လိူၼ်ပၢႆလိူၼ် ပူႇၸေႃႇၵူဝ်းၵွႆႇတႆး လႆႈမီးႁိူၼ်းမီးယေး မီးပီႈၸေး မီးၼႃႈႁိူၼ်းတႃယေး တီႈၸေႇၸေႇမေးမေး မၼ်ႈၵိုမ်းၵၼ်ၵေႃႈ ၸူမ်းၼႃႇၶႃႈ ၸူမ်းသိူဝ်းၸွမ်းၼေႃႈ။ ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်း ၸိူဝ်းၸႃႉတိုၵ်ႉလႆႈပၢႆႈမႃးယဝ်ႉၵေႃႈ တိုၵ်ႉလႆႈႁူပ်ႉထူပ်းထွမ်ႇထူပ်းထိုၵ်ႇၺႃး ယႃႇပေၸႂ်လဵၵ်ႉၶႃႈ ၶတ်းၸႂ်ၶႃႈၼႃႈ ယႃႇပေၵိုင်ႉၵၢင်ႉ ၶႂ်ႈပဵၼ်သထေး ၸူဝ်ႈၽႃႉမႅပ်ႈ ယႃႇပေႁဵတ်း ပီႈၼွင်ႉႁဝ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပိူၼ်ႈၸူဝ်ႈႁဝ်းၵႂႃႇမိုၵ်ႉၵႂႃႇလိူင်ႇဝႃႈ ၵႂႃႇၸီႉၵႂႃႇၸူၼ်ဝႃႈ ၵႂႃႇလၵ်ႉဢဝ်ၶွင်ၶူဝ်းလဵင်းၵူၼ်းတၢင်ႇၵေႃႉဝႃႈ ၵႂႃႇမၢပ်ႇၵႂႃႇမႂ်ႇ ၵႂႃႇယိပ်းဢဝ်ၶွင်ပိူၼ်ႈဝႃႈ ၵႂႃႇႁဵတ်းၽိတ်းမၢႆမီႈဝၢၼ်ႈမိူင်းဝႃႈ ၵႂႃႇႁိုင်ၵိူင်ႇၼႂ်းပိၼ်ႇၸသီႇလႁႃႈပႃးဝႃႈ ၵႂႃႇႁႅမ်ၵႂႃႇငႅၼ်းပိူၼ်ႈဝႃႈ ၸႃႉၸိူဝ်းၼႆႉ ယႃႇပေႁဵတ်းလႃးလႃး မၼ်းပဵၼ်သထေးၸူဝ်ႈၽႃႉမႅပ်ႈၵူၺ်း ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်း ဝူတ်ႈၵၢမ်ႇၼၼ်ႉ တၵ်းတေလႆႈၸွမ်းမႃးတွပ်ႇတႅၼ်းႁဝ်း ဢမ်ႇၸၢတ်ႈၼႆႉၵေႃႈ ၸၢတ်ႈတၢင်းၼႃႈ ဢမ်ႇတၼ်းၵၢပ်ႈပၢၼ်ႁဝ်းၵေႃႈ ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လၢၼ်ႁဝ်း တၵ်းတေလႆႈၺႃး လွင်ႈတီႈႁဝ်းလႆႈမိုၵ်ႉလႆႈလိူင်ႇ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း တေႃႇမၢႆမီႈဝၢၼ်ႈမိူင်း တေႃႇပိၼ်ႇၸသီႇလႁႃႈပႃးၵေႃႈယဝ်ႉၼေႃႈ။ ဢမ်ႇလႆႈႁၢမ်ႈသေၶႃႈၵူၺ်းၼႃႇဝႃႈ ယွၼ်းပဵၼ်ဢဵၼ်ႁႅင်းၸႂ် တေႃႇပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇၶႂ်ႈၽၢတ်ႇလုၵ်ႈၽၢတ်ႇလၢၼ်ၵေႃႈ တၵ်းတေလႆႈၽၢတ်ႇလုၵ်ႈၽၢတ်ႇလၢၼ်၊ မွင်ၵေႃႉဢမ်ႇၶႂ်ႈၽၢတ်ႇလုၵ်ႈၽၢတ်ႇမေးၵေႃႈ တေလႆႈၽၢတ်ႇလုၵ်ႈၽၢတ်ႇမေး၊ မွင်ၵေႃႉဢမ်ႇၶႂ်ႈၽၢတ်ႇပီႈၸေး ၵေႃႈလႆႈၽၢတ်ႇလႆႈယၢၼ် ဢေးလူၼႃႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈမီးတၢင်းၵျၢမ်ႇမႃႇၶတ်းၸႂ်သေလႄႈ ယႃႇပေလႆႈလိုမ်းတၢင်းတုၵ်ႉၶႁဝ်းၼၼ်ႉ၊ ဢဝ်တၢင်းတုၵ်ႉၶမႃးပဵၼ်ဢဵၼ်ႁႅင်း ဢီးပၼ်ၵူၼ်းႁဝ်း ႁႂ်ႈႁဝ်းလႆႈသိုပ်ႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းၶတ်းၸႂ်ႁဝ်း ၼင်ႇႁိုဝ်ႁဝ်းတေမၢၵ်ႈမီးၵႂႃႇၼႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ပိူၼ်ႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ယူႇတီႈၵျွင်းဝတ်ႉၽြႃးသိင်ၶႃႈ ၼႂ်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ ၼႂ်းၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ပေႃးယူႇတၢင်းၼွၵ်ႈဝဵင်းဢိတ်းၼိုင်ႈ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ တီႈပိူၼ်ႈမီးလေႃႉမႃႉၼၼ်ႉၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ ပေႃးၵႂႃႇထိုင်ႁိမ်းႁွမ်းၵျွင်းပႃႇလႅတ်ႇၼၼ်ႉၵေႃႈ တွင်ႈထၢမ်ဝႃႈ ႁိူၼ်းပေႃႈၼွႆႉပၼ်လင်လႂ်ၶႃႈ။ ပူႇၸေႃႇတီႈၼၼ်ႈၼေႃႈ တီႈဝၢၼ်ႈႁိမ်းဝၢင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈၼေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေႇယုင်ႇႁွတ်ႇ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉမႄႈၸႅမ်ႇ ၵႂႃႇပုၵ်ႉၸေႃႇတီႈမႄႈၸႅမ်ႇၶႃႈ တီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ ပေႃးပီႈၼွင်ႉတၢင်းမႄႈတႅင်မႄႈလိမ်း တၢင်းမႄႈတႅင်မႄႈလိမ်းၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တေသဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင် ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႉ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ ဢမ်ႇဝႃႈတူဝ်ႁဝ်း လုၵ်ႈႁဝ်း လၢင်းႁဝ်း ယႃႇတေၵႃႇၽူဝ်လႄႈမေး မေးလႄႈၽူဝ်ၶႃႈၼေႃႈ။ ၵူၼ်းၵူႈၵေႃႉၵေႃႈ ၵိူတ်ႇမႃးၼႂ်းၵမ်ႇၽႃႇ တၵ်းတေလႆႈၵိူတ်ႇႁူပ်ႉထူပ်းထိုၵ်ႇၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပူၵ်းတေႃးႁူး ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပွၵ်ႉတေႃးႁူးၵၢင်ၶိုၼ်း တီႈၵိူတ်ႇဝၼ်းပွၵ်ႉတေႃးႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈပဵၼ်ယႃႇႁူႉ ပွၵ်ႉတေႃးႁူးၵၢင်ၶိုၼ်း ၶိူဝ်းတႆးႁဝ်းၶႃႈၼေႃႈ။ လွင်ႈသီ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် သီထူင်ပႅၵ်ႉတိုၵ်းပႅၵ်ႉႁဝ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ မိူၼ်ၼင်ႇၵူၼ်းဝၼ်းဢၢင်ႇၵႃႇၼႆႉ တေသိုဝ်ႉလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိုၵ်းပႅၵ်ႉ တေႁွမ်သိမ်းငိုၼ်းၶမ်းဝႃႈ ႁဝ်းတေႁဵတ်းႁၢင်ႈႁဵတ်းၽၢင် ၺႃးဝၼ်းဢၢင်ႇၵႃႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ပဵၼ်သီၶၢဝ် ယဝ်ႉၵေႃႈသီလိူင် ၼႆႉပိူၼ်ႈလႄႉၵၼ်ငိူင်ႉဝႄႈ ၶိူဝ်းတႆးႁဝ်းၶႃႈ။ ၵူၺ်းၼႃႇ ပေႃးၼင်ႇႁိုဝ် ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇတေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်ႇ တီႈႁွမ်ပွင်ၼမ်လိူင်လႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး။ ပေႃးမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ဢမ်ႇသိူင်ႇသိမ်းၵိၼ် ဢမ်ႇၽႄႉၵိၼ်ၵၼ် လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၶွင်ႇသီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆးၼႃးဝၢႆ မိူင်းၼႃႉ ပွင်ႇၸႂ်လီၶႃႈ။ ဢူဝ်း လိူၼ်မူၼ်းၵေႃႈတႆႈဢဝ် ပေႃႇၸေးလေး တေၵႂႃႇတႆႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႆႉထႅင်ႈ။ ဢဝ် မေးႁဝ်းၼႆႉ ဝႃႇသၼႃႇမၼ်းထိုၵ်ႈၼႃႇ ပေႃႇၸေးလေး လႆႈၸူၵ်ႈလႆႈလၢပ်ႈယူႇတႃႇသေႇ ၵွပ်ႈဢီႈသင်လႃႇ။ ဢူဝ်း မၼ်းၵႆႉႁဵတ်းၶဝ်ႈသွမ်းၽၵ်းသွမ်း တႃႇတီႈတေလွင်းသွမ်း။ ဢူဝ်း ၼိုင်ႈဝူင်ႈၼႆႉ ဢမ်ႇၵၢတ်ႇၶႃႈ၊ ၼိုင်ႈဝူင်ႈမွင်လႆႈတင်း 7 ဝၼ်းၶႃႈ။ ၼႃႇ ပိူၼ်ႈလႆႈလွင်းသွမ်း မွင်ပွၵ်ႈၵေႃႈ လႆႈလွင်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉလွင်ႈလႂ် ၵျၢင်ႉလီၵမ်လီယူႇၼႂ်း ၶေႃႈပုတ်ႉထၵေႃးတမၽြႃး တီႈပဵၼ်ဢေႃးဝႃႇတ တီႈလႆႈပိုၼ်ၽႄႈပျႃးၼႄပၼ် တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇယဝ်ႉ မၼ်းလႆႈၸူၵ်ႈလႆႈလၢပ်ႈယူႇတႃႇသေႇ။ ပေႃႇၸေးလေး မိူဝ်ႈလဵဝ်ႁဝ်းႁဵတ်းၵၢၼ်ၵေႃႈ ဢမ်ႇပေႃးလႆႈတုၵ်ႉၶႁိူဝ်ႉ မိူၼ်ၼင်ႇၵၢပ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ပွင်ႇၸႂ်လီၶႃႈ။ မိူင်းငၢႆးၼႆႉ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈၼေႃႈ။ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်လၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ လုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ။ ပေႃးတၢင်းမိူင်းပၢဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ ပုၵ်ႉၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇၶႃႈၼႃႇ။ မၼ်းမီးသႅင်ႇၵဝ်ႇလႄႈသႅင်ႇမႂ်ႇၼေႃႈ။ ႁိမ်းသႅင်ႇၵဝ်ႈ တီႈႁိမ်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼမ်ၵမ်ၵဵဝ်ႇၸတႃႇၵူၼ်းဝၼ်းဢၢင်ႇၵႃႇ တႃႇတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ တၢင်ႇၵျၢင်ႉလီၵမ်လီငဝ်ႈ ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ၽွင်းယၢမ်းလိူၼ်လွင်ႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ပေႃႇၸေးလေး တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ်ဢေႃႈ လူင်းၼႃႈၵၢၼ်မႂ်ႇလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ၶႃႈ။ ထွမ်ႇၵႂၢမ်းထႅင်ႈပုၵ်ႈယဝ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႇၸေးလေး ပၢၼ်ၵဝ်ႇၶႃႈ 062 649 9249။ ယူႇတီႈႁူဝ်လွႆလူင်းမႃးႁၼ် ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း၊ ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်တေမႃးၵဝ်းမၢၵ်ႇႁူဝ်ၸႂ်ႁဝ်း မဝ်ၸွမ်းၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်ၶိုဝ်းယူႇၸၼ် မႃးပီႈႁဝ်းလႆႈမႃးထူပ်းႁၼ် ၸႂ်ၸပ်းၼွင်ႉဢွၼ်ႇယဝ်ႉ ၸွင်ႇသူၼၢင်းတေႁၵ်ႉၸႂ်လႆႈ ၶႂ်ႈယွၼ်းၵႂၢမ်းထၢမ်တူၺ်း ဢၼ်ႁိုင်ပီတေမိူဝ်းယဝ်ႉၼႃႇ ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း တွပ်ႇလၢတ်ႈပီႈဢဝ်ႁႂ်ႈၵေႃႈႁူႉလႄႈ လွင်ႈတၢင်းၼွင်ႉႁၵ်ႉၸႂ် ႁႂ်ႈပီႈၵေႃႈသိုဝ်ႈၸေႃႇသေလႄႈမိူဝ်း ၸႂ်ႁၵ်ႉၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိုဝ်ႈယူႇၸမ် သင်ဝႃႈၸႂ်ယၢၼ်မိူဝ်းၼွင်ႉၵႂႃႇ တေႁဵတ်းၸိူင်ႉႁိုဝ်ၼႆ သၢဝ်ႁၢင်ႈလဝ်ႈၼွင်ႉတႆးဝဵင်းဢိူၺ်း ပီႈႁၵ်ႉၶိုၼ်ႈၼႃႈယဝ်ႉ။ ယူႇတီႈႁူဝ်လွႆလူင်းမႃးႁၼ် ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်ပေမႃးၵဝ်းမၢၵ်ႇႁူဝ်ၸႂ်ႁဝ်း မဝ်ၸွမ်းၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိုဝ်ႈယူႇၸမ် မႃးပီႈႁဝ်းလႆႈမႃးထူပ်းႁၼ် ၸႂ်ၸပ်းၼွင်ႉဢွၼ်ႇယဝ်ႉ ၸွင်ႇသူၼၢင်းတေႁၵ်ႉၸႂ်လႆႈ ၶႂ်ႈယွၼ်းၵႂၢမ်းထၢမ်တူၺ်း ဢၼ်ႁိုင်ပီႈတေမိူဝ်းယဝ်ႉၼႃႇ ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း တွပ်ႇလၢတ်ႈပီႈဢဝ်ႁႂ်ႈပေႃးၵူႈလႄႈ လွင်ႈတၢင်းၼွင်ႉႁၵ်ႉၸၢႆး ႁႂ်ႈပီႈပေႃးသိုဝ်ႉၸေႃႇသေလႄႈမိူဝ်း ၸၢႆးႁၵ်ႉၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိုဝ်ႈယူႇၸမ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း ထွမ်ႇယိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉမၵ်ႉၵႃးယွၼ်း ပီႈၼွင်ႉၼႃးမူၼ်းၼေႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵျၢင်ႉလီၵမ်လီ ငဝ်းႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်တေႁၼ်တၢင်းသဵတ်ႈၸႃႇတြႃး မဵတ်ႉတႃႇတြႃးသေလႄႈ တၢင်းၵျိူဝ်းၸႃး ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ တေဢမ်ႇလႆႈၵႂႃႇ တေဢမ်ႇလႆႈၵႂႃႇ ၵဵဝ်ႇလူၺ်ႈလွင်ႈတၢင်းတီႈမၼ်းပဵၼ် ဢၵုသူဝ်ႇဢပျတ်ႈ ၸွမ်းတၢင်ႇၸိူဝ်ႉတၢင်ႇၶိူဝ်း တီႈပိူၼ်ႈၶတ်းၸႂ် ဢဝ်တင်းသုရႃႇပီႇယႃႇ ၼမ်ႉမဝ်း ပၢင်တေႃႇပၢင်လွင်း မႃးတိုၵ်းမႃးသူၼ်းပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈၵႂၢင်မဝ်း။ ႁဝ်းၶႃႈ ၽူႈယႂ်ႇၵူၼ်းလူင်ၵေႃႈယဝ်ႉ ပီႈၼွင်ႉဢမျႃးႁဝ်းၶႃႈ တီႈမီးလၢၵ်ႈၼၢၵ်ႈလွင်ႈပိုၼ်ၽၢဝ်ႇ ဢမ်ႇဝႃႈၶွမ်ႇပိဝ်ႇတႃႇ ပဵၼ်ၽူင်း ရေႇတီႇယူဝ်ႇ ဝီႇတီႇယူဝ်ႇ တၢင်းႁူင်းပွႆႇသဵင်ၵေႃႈယဝ်ႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတႄႉငဝ်ႈဝူၼ်ႉလီ ႁဵတ်းလီ လၢတ်ႈလီ ႁူပ်ႉထူပ်းတၢင်းလီ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးပီႇၸေႇဢယေးယႂ်ႇ သိုပ်ႇသၢၼ်လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်းၸွမ်းၵၼ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ၽိတ်ႈပၢင်း မိူဝ်းဝႆႈပၼ်ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵၢတ်ႇဝၢၼ်ႈၵၢတ်ႇဝူင်ႈ တီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈလႃးလႃး။ မႄႈသၢႆ တၢင်းမႄႈသၢႆ တႃႈၶီႈလဵၵ်း တၢင်းတႃႈၶီႈလဵၵ်း မႃးတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁဝ်းပုၵ်ႈၸေႃႇၼိုင်ႈၸုမ်းၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်း။ ဢူဝ်ႈ လႆႈၶဝ်ႈသိမ်းဝႃႇ 3 လိူၼ်ယဝ်ႉ ၸွင်ႇၵွႆႈၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႆႇတႆး ဢဝ်ဝႆႉၵၼ်ႇတေႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ဝႆႉဢၢပ်ႇၼႂ်းဝၼ်းလိူၼ်လပ်း။ ဢူဝ်ႈ ပဵၼ်ပုၼ်ႈၽွၼ်းလီၼႃႇလူး။ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ဢမ်ႇၸႂ်ႈဝႃႈလႃႈလီႈ မီးၵူႈမိူဝ်ႈၵူႈဝၼ်း။ ၵဵပ်းၵေႃႈ တေလႆႈၵဵပ်းၼႂ်းလိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇလႆႈ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႉလမ်း ပႃႇၵေႃႉတႆးယႂ်ႇ ပီႈၼွင်ႉဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇတီႈ ဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈတေထိုင် တီႈသႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉဢေႃႈ။ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈၼေႃႈ။ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်း လိူၼ်သီႇလွင်ႈၸမ်ၸမ်ၼႆႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 27 ဝၼ်းမိူဝ်ႈၽုၵ်ႈၶႃႈ။ ၵျႃႇသပတေး ဝၼ်းၽတ်းတီႈ 28၊ သွၵ်ႉၵျႃႇ ဝၼ်းသုၵ်းတီႈ 29၊ တၼင်းၼူၺ်ႇ ဝၼ်းတိတ်ႉတီႈ 31၊ တၼင်းလႃႇ ဝၼ်းၸၼ်တီႈ 1 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး တၼင်းလႃႇ ဝၼ်းၸၼ်တီႈ 1 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ။ တႃႇတီႈတေၶၢႆႉတီႈယူႇတီႈၵိၼ်တီႈသဝ်း မီးဝၼ်းတီႈ 27 ဝၼ်းတီႈ 28 ၼေႃႈ ဝၼ်းတီႈ 31 ဝၼ်းတီႈ 1 ဢၼ်ၼႆႉၶၢႆႉတီႈယူႇတီႈၵိၼ်ၶႃႈ ပီႈၼွင်ႉႁဝ်းၶႃႈ။ တႃႇလူင်းၼႃးၵၢၼ်မႂ်ႇ ဝၼ်းတီႈ 27 ဝၼ်းတီႈ 28 ဝၼ်းတီႈ 29 ဝၼ်းတီႈ 31 ယဝ်ႉၵေႃႈ ဝၼ်းတီႈ 1 တႃႇလူင်းၼႃးၵၢၼ်မႂ်ႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢူဝ်ႈ မွင်ၵေႃႉပိူၼ်ႈၵေႃႈလႆႈၼႃးၵၢၼ် ဢၢၼ်ႇႁူဝ်လၢၼ်ႉမၼ်းယဝ်ႉ ပီႈၼွင်ႉတၢင်းႁၢင်လူင် ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဝႃႇသၼႃႇၵုသူဝ်ႇၽွၼ်းလီ ႁိူဝ်ႈႁိူင်းပိူင်းသႂ်ၵေႃႈ ပဵၼ်ၼင်ႇၼႆဢႃႉ ဝႃႇသၼႃႇထုၵ်ႇလူး ပၢႆပေႃးလိူၼ်သီႇမူၼ်း လႆႈၶိုၼ်ႈယူႇႁိူၼ်းမႂ်ႇ မိူၼ်ၼင်ႇပိူၼ်ႈၼေႃႈ။ ပေႃႈၸေးလေး ၵဵဝ်ႇၸႃးပူႇၸေႃႇတႆးမႃး 6 ပီပၢႆၶႃႈ။ ဢူဝ်ႈ လႆႈၼႃးၵၢၼ် ဢၢၼ်ႇႁူဝ်သႅၼ် ဢၢၼ်ႇႁူဝ်လၢၼ်ႉမႃးၶႃႈ။ ၸဵမ်မိူဝ်ႈလႆႈပူႇၸေႃႇတႆးမႃး မိူဝ်ႈပႆႇလႆႈတႆးၼႆႉတႄႉ မိူၼ်ၼင်ႇဝႃႈ ပေႃႈၸေးလေး ဢူဝ်ႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ပီႈလႄႈၼွင်ႉၼွင်ႉလႄႈ ပီႈထၢင်ႇလဵၵ်ႉ ထိူမ်လူင်ပႃးထႅင်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းလမ်းပၢင်းၼေႃႈ ပူႇၸေႃႇတႄႉၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မီးၵျႃႇသပတေး ဝၼ်းၽတ်းတီႈ 28၊ သွၵ်ႉၵျႃႇတီႈ 29၊ တၼင်းၼူၺ်ႇ ဝၼ်းတိတ်ႉတီႈ 31 ဢၼ်ၼႆႉလဵင်ႉၸဝ်ႈတီႈၸဝ်ႈတၢင်းၼေႃႈ ၼႂ်းလိူၼ်လွင်ႈၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူႈၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ၵႂႃႇတီႈဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇပူႇၸေႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တႃႇတီႈတေတႆႈပၼ်လုၵ်ႈလၢင်းလုၵ်ႈလၢၼ် တေဢွၵ်ႇတႃးပႆတၢင်း ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၽႂ်ၸပ်းတဵၼ်းတႆႈ ဝၼ်းတီႈ 27 မိူဝ်ႈၽုၵ်ႈလႆႈ၊ ဝၼ်းတီႈ 28 ဝၼ်းတီႈ 29 ဝၼ်းတီႈ 31 လႆႈလီၶႃႈ။ တႃႇတီႈတေဢွၵ်ႇတႃးပႆတၢင်းၵႆၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉတီႈ 27 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်း လိူၼ်သီႇလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းတႆး တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင်ၸႃႉ ၸိူဝ်းၼႆႉ မႃးပုၵ်ႈၸွတ်ႇတီႈလၢင်းၶိူဝ်းၶႃႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ်ႈ မိူင်းဝႃႈ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူဝ်သိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၵေႃႈ ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း တီႈၶႃႈလႆႈၽိတ်ႈမွၵ်ႇလၢတ်ႈၵႂႃႇ ၵႂႃႇပုၵ်ႈၸေႃႇၸွမ်းၸႃႉၸိူဝ်းၼႆႉၼေႃႈ။ ပွၵ်ႉတွၵ်ႇႁူးၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းပႅတ်ႉၵေႃႈယဝ်ႉ ပိူၼ်ႈလႄႇၵၼ်ႁႂ်ႈမီးပွႆး တီႈပဵၼ်မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႉတွၵ်ႇႁူးၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈ။ ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၵဝ်ႈၵွင်ပႃးထႅင်ႈ ဢမ်ႇလႄႇၵၼ်ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵူၺ်းၼႃႇ ပေႃးပဵၼ်လွင်ႈလီလွင်ႈမျၢတ်ႈ ဢလူဝ်ႇလူဝ်ႇ ႁဵတ်းထူပ်းထိုင်ၺႃး ဝၼ်းၵဝ်ႈၵွင် ၽွၼ်းလီမင်ႇၵလႃႇ ပိူၼ်ႈတေမျႃႉထွၵ်ႈမျွၵ်ႇထၢပ်ႇထႅင်ႈပၼ်ႁဝ်းထႅင်ႈ။ မိူဝ်ႈၽုၵ်ႈ ဢမ်ႇလီတႄႇၸႃႉ ပုၵ်ႈႁိူၼ်းမႂ်ႇ ဢမ်ႇလီတႄႇၸႃႉ ၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ၽူႈဢၼ်ႁူဝ်ထူဝ်းတၢင်းႁူဝ်ပူဝ်ႈ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆး ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉၼေႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇ။ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ဝၼ်းတေႇဝီႇယၢမ်း ၶိင်ႇၼႃႇလီႇၵွင်းမွင်း ယၢမ်းၶိတ်ႉတူၵ်းသႂ်ႇ ၼင်ႇပၢတ်ႈ 15 ၼင်ႇပၢတ်ႈသထေးလႄႈ ပဵၼ်ဝၼ်းၵဝ်ႈၵွင်ပႃး ဢလူဝ်ႇ ၶႅမ်ႉလီၼႃႇ သူးတွင်းတိူင်ႇဢဝ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇ ၺၢပ်ႈၸၢင်ႈလႆႈလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ႁဝ်းပဵၼ်ၽူႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်း ၼႃႈဝၢၼ်ႈ ၼႃႈၵၢၼ် ၼႃႈၵျွင်း ၼႃႈမိူင်း ၼႃႈၵၢၼ် သူးတွင်းတိူင်ႇ ၼင်ႇႁိုဝ်ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၶႅမ်ႉလီၼႃႇ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းတႃႇတေႃႉ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ၽွင်းယၢမ်းၼႆႉလႆႈလီၼႃႇ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၵၢင်ၼႂ်ၵေႃႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉ ဢဝ်လႅမ်ၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းႁဝ်း ပေႃးဝၢႆႇၼႃႈၶဝ်ႈႁႃၶဵင်ႇၽြႃး တေဢဝ်ၽႆးၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ မီးၵၼ်တဵမ်ထူၼ်ႈ ၸေးၸုင်ႇ ဢႃႇယုၽွၼ်းလီ တၢင်းမဵတ်ႉတႃႇ သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ် ၶမ်ႈၼႂ် ႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ ၶၢဝ်းယၢမ်းထိုင်မႃးယဝ်ႉ ၽူႈတေလႆႈယႃႇ ယႃႇပေလိုမ်းၵႂၢမ်းႁဝ်းမၼ်းၵၼ်။ ၶွပ်ႈထိုင်ၶိင်ႇမႃး တွင်ႈၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ။ သင်ၵႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႇ ၸဵပ်းတူၺ်းၼႃႈၵၼ် ၸႂ်ပီႈဢမ်ႇသိူဝ်း။